ၶၢဝ်းတၢင်း 4-5 ဝၼ်းမႃး မိူဝ်ႈၼႆႉၼႆႉ လႆႈဝႃႈမီးလွင်ႈလူႉသုမ်းတင်းသွင်ၽၢႆႇၶႃႈၼေႃႈ၊ လူႉယႂ်ႇသုမ်းလူင်မိူၼ်ၵၼ်ၶႃႈ။ ၵမ်းၼႆႉ ႁဝ်းၶႃႈတေမႃးလၢတ်ႈလူၺ်ႈလွင်ႈၵၢၼ်မိူင်း မိူင်းႁဝ်းၶႃႈဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉ ၼႂ်းမိူင်းႁဝ်းၶႃႈတႄႉၵေႃႈ ႁဝ်းတေလႆႈမႃးတူၺ်းပၢင်တိုၵ်း တပ်ႉသိုၵ်း SSPP လႄႈ တပ်ႉသိုၵ်း TNLA လႆႈတိုၵ်းၵၼ်တီႈတၢင်း ၸဵင်ႇဢွၵ်ႇဝၼ်းၸၢၼ်းၶႃႈၼေႃႈ၊ ၸဵင်ႇၸၢၼ်းဝၼ်းဢွၵ်ႇၶႃႈၼေႃႈ၊ ၸဵင်ႇၸၢၼ်းဝၼ်းဢွၵ်ႇ ဢၼ်တိုၵ်းၵၼ်တီႈႁိမ်းႁူးသူၼ်ၼႆႉၶႃႈၼေႃႈ။ တီႈၼႆႈၼႆႉ လႆႈဝႃႈ ဢိတ်ႇသရေး ဢေႃႈ တီႈၼႆႈၼႆႉ လႆႈဝႃႈ တပ်ႉသိုၵ်း SSPP လႄႈတင်း TNLA ၼႆႉ မၼ်းမီးလွင်ႈလူႉသုမ်းတင်းသွင်ၽၢႆႇၶႃႈၼေႃႈ။ တၢင်း TNLA ၶဝ်ၵေႃႈ ယိုတ်းလႆႈၶိူင်ႈၵွင်ႈၵၢင်ႇ SSPP မၢင်သုၼ်ႇ၊ SSPP ၵေႃႈ ယိုတ်းလႆႈၵွင်ႈၵၢင်ႇ TNLA မၢင်သုၼ်ႇ။ ၵမ်းၼႆႉ လွင်ႈလႆႈပဵၼ်ပၢင်တိုၵ်းၵၼ်ၼႆႉ မၼ်းပဵၼ်တပ်ႉသိုၵ်း TNLA ၼႆႉ ၶႂ်ႈလႆႈၼႃႈလိၼ်ၼႃႇ၊ ဢဝ်ႁႅင်းသိုၵ်းၼႆႉ ၶဝ်ႈမႃးမွၵ်ႈ 80-90 ၵေႃႉၶႃႈၼေႃႈ၊ တီႈၶဝ်ႈမႃးတီႈႁိမ်းႁူးသူၼ်ၼႆႉၵေႃႈ မႃးတိုၵ်းပႅတ်ႈ SSPP ၼႃႇ။ ယိူင်းဢၼ်တႃႇတေတိုၵ်းပႅတ်ႈၵေႃႈ ၵေႃႈမၼ်းပႆႇတိုၵ်းလႆႈၼႃႇ။ တႃႇတေတိုၵ်းလႆႈ SSPP တႃႇတေတိုၵ်းပႅတ်ႈလႆႈ SSPP ၼႆႉ တွၼ်ႈတႃႇ TNLA ၼႆႉ မၼ်းတေလႆႈၵိုတ်းပႅတ်ႈတင်းသိုၵ်းမၢၼ်ႈၼႃႇ၊ ယဝ်ႉၵေႃႈ မႃးႁူမ်ႈမိုဝ်းၵၼ်တင်းသိုၵ်းၵူဝ်းၵၢင်ႉ။ ပေႃးဝႃႈ TNLA ႁဵတ်းလႆႈၼႆၵေႃႈ မၼ်းၸင်ႇတေၸၢင်ႈတိုၵ်း SSPP လႆႈ။ ၵမ်းၼႆႉ SSPP ၵေႃႈ ၼင်ႇႁိုဝ်တေယူႇလႆႈ ၼႂ်းမိူဝ်ႈၵူဝ်းၵၢင်ႉလႄႈတင်း TNLA ၵေႃႈ ၼႂ်းမိူဝ်ႈၵူဝ်းၵၢင်ႉလႄႈတင်း KIA သိုၵ်းၶၢင်ၵေႃႈ ဢမ်ႇမႅၼ်ႈၵၼ်။ ၵမ်းၼႆႉ သိုၵ်းၶၢင်လႄႈ TNLA ၵေႃႈ ဢမ်ႇမႅၼ်ႈၵၼ်။ ဝႃႈ SSPP ၵေႃႈ လႆႈယိပ်းမိုဝ်းၵၼ်တင်းတပ်ႉသိုၵ်း KIA။ ပွင်ႇဝႃႈ မိူင်းတႆးပွတ်းႁွင်ႇၼၼ်ႉၼႃႇ ၽႂ်လႆႈၵႂႃႇၵေႃႈယဝ်ႉ တႃႇမိူင်းတႆးပွတ်းႁွင်ႇ တေၵတ်းယဵၼ်ၼၼ်ႉ ပႆႇမီး။ ယွၼ်ႉပိူဝ်ႈမၼ်းတိုၵ်ႉၶီႇမႃးၼႃႇၵၼ်။ ၶၢင်မႃးယူႇ ၶၢင်ၵေႃႈလၢတ်ႈဝႃႈ ၶိူဝ်းၶၢင်မီးတီႈလႂ် တပ်ႉသိုၵ်းၶၢင်လူဝ်ႇလႆႈမီးတီႈၼၼ်ႈ။ ၵမ်းၼႆႉ ပလွင်တဢၢင်းၶဝ်ၵေႃႈဝႃႈ ၸႄႈမိူင်းပလွင်ႁဝ်း ဢၼ်ႁဝ်းတိုၵ်းလႆႈမႃး တႂ်ႈမိုဝ်းမၢၼ်ႈ 12 ၸႄႈဝဵင်းၼႆႉ ၸုမ်းလႂ်ၵေႃႈယဝ်ႉ တိုၼ်းတေဢမ်ႇလႆႈမႃးသုၵ်ႉယုင်ႈလွင်ႈဢုပ်ႉပိူင်ႇႁဝ်း။ ဢမ်ႇဝႃႈၶိူဝ်းလႂ်ၵေႃႈယဝ်ႉ ၵူၼ်းမိူင်းတီႈယူႇၼႂ်းပိုၼ်ႉတီႈၼၼ်ႉ တိုၼ်းတေလႆႈၸုၵ်းယူႇၽၢႆႇတပ်ႉသိုၵ်း TNLA ယွၼ်ႉပိူဝ်ႈပဵၼ်ၵူၼ်းမိူင်းပလွင်။ ဢၼ်ၼႆႉပဵၼ် TNLA ၶဝ်ႁဵတ်းၶႃႈၼႃႇ။ ၵမ်းၼႆႉသမ်ႉ တႆးႁဝ်းသမ်ႉဝႃႈႁိုဝ်လႃႇၼႆ တႆးႁဝ်းၸိူဝ်းတူင်ႉၼိုင်ၵၢၼ်မိူင်းၵေႃႈလီ တူင်ႉၼိုင်တၢင်းတူင်ႇဝူင်းၵူၼ်းၵေႃႈလီ တႆးႁဝ်းၵေႃႈသမ်ႉဝႃႈ ၽိူဝ်ႇႁဝ်းတေၵႂႃႇဢဝ်ပိူၼ်ႈမႃးယူႇပေႉၵိၼ်ႁဝ်း ႁဝ်းၵေႃႈလူဝ်ႇမီးတပ်ႉသိုၵ်းၶွင်ႁဝ်းဢေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းတႆးပွတ်းႁွင်ႇၵေႃႈ ဢွၼ်ၵၼ်ပၼ်ႁႅင်း SSPP ၼမ်ၶိုၼ်ႈမႃးၶႃႈၼေႃႈ။ လုၵ်ႉဢဝ်တီႈဢၼ်ၸၢၼ်ႈၸင်းၵၼ် ၸဵပ်းသႅပ်ႇၼိူဝ်ၵၼ် ဝၼ်းမိူဝ်ႈၼႆႉၵေႃႈ ပိူၼ်ႈဝႃႈ လီႁဝ်းဢမ်ႇတၢၼ်ႇႁဝ်းပီႈၼွင်ႉၸင်းၵၼ်ၼႃႇၶႃႈၼေႃႈ။ ပိူၼ်ႈလီႁဝ်းဢမ်ႇတၢၼ်ႇႁဝ်းပီႈၼွင်ႉၸင်းၵၼ်ၼႃႇ။ မၼ်းမီးဢၼ်ၼၼ်ႉ တႄႇဝႃႈ ၵူၼ်းမိူင်းၼႆႉၵေႃႈ ပဵၼ်ၸႂ် SSPP ၶိုၼ်ႈမႃးၼမ်ဝႆႉၶႃႈၼေႃႈ။ ယွၼ်ႉပိူဝ်ႈၼႆ ၼိုင်ႈ SSPP ၼႆႉ ၵၢၼ်တီႈမၼ်းလဵၼ်ႈၼႆႉ ၼိုင်ႈ ပေႃးမၼ်းၵိုတ်းတိုၵ်းတေႃႇ RCSS ထၢမ်ဝႃႈ လႆႈသင်လႃႇ ၼႂ်းတႆးႁဝ်းၼႆႉ မၼ်းၵေႃႈမီး လႆႈတႄႉႁဝ်းလႆႈ မၼ်းၵေႃႈ ဢၼ်တၢၼ်ႇလီသုမ်းၵေႃႈ မၼ်းၵေႃႈတေဢမ်ႇသုမ်းၼၼ်ႉၶႃႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉ လႆႈပိုၼ်ၽၢဝ်ႇၵိုတ်းတိုၵ်းၵၼ်ၼၼ်ႉၼႆႉ ၼႂ်းၶၢဝ်းယၢမ်းဢၼ်ၵိုတ်းတိုၵ်းၵၼ်ၼၼ်ႉ RCSS ၼႆႉ ဢမ်ႇလႆႈသင်သေမဵဝ်း မီးတႄႉသုမ်းၵပ်းသုမ်းၶႃႈ RCSS ၶႃႈၼႃႇ။ ယွၼ်ႉပိူဝ်ႈၼႆ တႃႇတေၶိုၼ်းထူဝ်းၶိုၼ်းဢတီႈၵေႃႈယၢပ်ႇဢႃႈၼႃႇ။ ၵမ်းၼႆႉ SSPP ဢမ်ႇလႆႈသင်လႃႇ SSPP ၼႆႉ လႆႈၶုတ်းထၢၼ်ႇႁိၼ် လႆႈတတ်းမႆႉ လွတ်ႈလွတ်ႈလႅဝ်းလႅဝ်းလႄႈ ဢမ်ႇမီးၽႂ်မႃးႁၢမ်ႈဢႃႈ ႁူမ်ႈမိုဝ်းၵၼ်တင်းတပ်ႉသိုၵ်း UWSA။ ပေႃးဝႃႈၵိုတ်းတိုၵ်း ပွၵ်ႈထီႉၼိုင်ႈၵေႃႈ RCSS သုမ်း သုမ်းလၢႆးၶႃႈတင်းသဵင်ႈၼႃႇ။ လိူဝ်ၼၼ်ႉၵေႃႈ သုမ်းပႃးၵျွၵ်ႉၵူႇ ဢၢင်ႇတေႃႇၼႆႉ သုမ်းပႃးလၢႆ သုမ်းၵႂႃႇလၢႆသုၼ်ႇၶႃႈၼေႃႈ။ ဢၼ်တင်း RCSS တင်း SSPP တိုၵ်းၵၼ်ၼၼ်ႉ တိုၵ်းၵိုတ်းၵၼ်ၶႃႈဝႃႈၼေႃႈ။ မိူဝ်ႈတိုၵ်းၵၼ်တႄႉ တင်းသွင်ၽၢႆႇၼႆႉ ၽႂ်ၵေႃႈဢမ်ႇလႆႈၵတ်းယဵၼ်ၼေႃႈ။ ပေႃးဝႃႈၵိုတ်းၵၼ်မႃးၼႆ SSPP ပေႉပုၼ်ႈတႃႇသေႇၼႃႇ။ RCSS ၼႆႉ ပေႃးဝႃႈတိုၵ်းၵၼ်မႃးၼႆ မၼ်းၵေႃႈဢမ်ႇၵႂႃႇလႆႈ ပေႃးၵိုတ်းၵၼ်ၼေႃႈ ယွၼ်ႉပိူဝ်ႈမီးၶေႃႈတူၵ်းလူင်းၵိုတ်းၶႃႈၼႃႇ ၵေႃႈလႆႈယွမ်းသုမ်းပႃးၼႆ ယူႇတီႈၵဝ်ႇၼႃႇ။ တႄႇဝႃႈ ပၢင်ဢၼ်ၶေႃႈတူၵ်းလူင်းၵိုတ်းတိုၵ်းၵၼ် RCSS ၼႆႉ မိူဝ်ႈတၢင်းၼႆႉ ၶဝ်ဢုပ်ႇၵၼ်ၼႆႉ ဢဝ်သဵၼ်ႈတၢင်းၵႃးၶူဝ်လမ်ၼမ်ႉၸၢင် ၸႂ်ႈၶႃႈၼႃႇ ၶႅၼ်ဝႆႉ။ မိူဝ်ႈ UWSA ၶဝ် UWSA SSPP ၶဝ်ပႆႇမီးႁႅင်းၼၼ်ႉ ယွၼ်ႉပိူဝ်ႈဢမ်ႇၶႂ်ႈသိုပ်ႇၵိုတ်း ဢမ်ႇၶႂ်ႈသိုပ်ႇတိုၵ်း ႁႂ်ႈမၼ်းၸၢင်ႈဢုပ်ႉပိူင်ႇလႆႈလီလီ။ ၵမ်းၼႆႉ ပေႃးဝႃႈၶဝ်ၵိုတ်းယဝ်ႉၼႆ ၶဝ်ထႅမ်ႁႅင်းမႃးလႆႈယဝ်ႉၼႆ ၶဝ်ၶိုၼ်းထူဝ်းၵႂႃႇထႅင်ႈတီႈ ပေႃးထူဝ်းထႅင်ႈတီႈ ၶိုၼ်းတိုၵ်းၵၼ်တင်း RCSS တင်း SSPP ၶိုၼ်းတိုၵ်းၵၼ်ၶိုၼ်း။ ပေႃးတိုၵ်းၵၼ်ၶိုၼ်းၼႆၵေႃႈ မႃး ႁႅင်းၼမ်ပဵင်းပေႃးၼႃႇ တႃႇတေၶိုၼ်းသၢင်ႈၶႂၢၵ်ႈၵႂႃႇထႅင်ႈၼမ်ပဵင်းပေႃး ၵိုတ်းထႅင်ႈၵမ်း။ ပေႃးၵိုတ်းထႅင်ႈၵမ်း RCSS ၵေႃႈဢမ်ႇၸၢင်ႈထူဝ်းႁႅင်းသိုၵ်း ဢမ်ႇၸၢင်ႈထူဝ်းႁႅင်းသိုၵ်းၵႂႃႇထႅင်ႈဢႃႈ။ SSPP ၵေႃႈလႆႈၼႃႈတီႈၵႂႃႇတဵမ်တဵမ်ဢႃႈၼႃႇ။ ဢၼ်ၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ RCSS ၵိုတ်းပၢင်တိုၵ်းသၢမ်ၵမ်းၵေႃႈ သုမ်းသၢမ်ၵမ်းဢႃႈၼႃႇ။ မိူဝ်ႈ SSPP ပေႉပုၼ်ႈ SSPP တိုၼ်းဢမ်ႇယွမ်းဢုပ်ႇလွင်ႈၵိုတ်းပၢင်တိုၵ်းၼႃႇ။ ပေႃးဝႃႈ SSPP ၼႆႉ တေသုမ်းပုၼ်ႈမႃးၼႆ SSPP ၼႆႉ ယွမ်းၵိုတ်းပၢင်တိုၵ်း။ ဢၼ်ၼႆႉပဵၼ်လွၵ်းလၢႆးလဵၼ်ႈၵၢၼ်သိုၵ်းၶွင် SSPP။ ၵမ်းၼႆႉ မိူင်းတႆးပွတ်းႁွင်ႇၼႆႉ SSPP ၼႆႉ တေယူႇယၢပ်ႇဢႃႈ။ ၵူဝ်းၵၢင်ႉၵေႃႈၶႂ်ႈမၢင် TNLA ၵေႃႈၶႂ်ႈမၢင်။ TNLA ၵေႃႈၶႂ်ႈမၢင်။ ၵမ်းၼႆႉ မီးၶၢဝ်ႇမႃးဝႃႈ TNLA ၵူဝ်းၵၢင်ႉ လႆႈႁူမ်ႈမိုဝ်းၵၼ်ၼႃႇ။ ၵမ်းၼႆႉ SSPP ၼႆႉၵေႃႈ မီးတၢင်းလိူၵ်ႈၶႃႈ။ ၵမ်းၼႆႉ ၵိုတ်းတေႃႇ RCSS ၼႃႇ။ ထၢမ်ဝႃႈမၼ်းလီႁႃႉ ပေႃးတႆးႁဝ်းၵိုတ်းတိုၵ်းၵၼ်ၼႆ လီၶႃႈ။ ၵေႃႈဝႃႈ သိုဝ်ႈယူႇတေႃႇၵၼ်ၼႆ လီၶႃႈၼႃႇ။ ပေႃး ပေႃးပဵၼ်လႆႈၼႆ မၼ်းလူဝ်ႇပဵၼ်ၸုမ်းလဵဝ်ၼႆ ၶႅၼ်းလီဢႃႈ။ ၵမ်းၼႆႉ ပေႃးဝႃႈ RCSS ၵိုတ်းတိုၵ်းတေႃႇ SSPP ဢႃႈၼႆ TNLA ၶဝ်ၵေႃႈ တေဢမ်ႇပေႃးမီးႁႅင်း တႃႇတေမႃးမၢင်ႇ SSPP ၼႃႇ၊ ၵူဝ်းၵၢင်ႉၵေႃႈ တေဢမ်ႇပေႃးမီးႁႅင်း တႃႇတေမႃးမၢင်ႇ SSPP ဢႃႈမႃး။ SSPP ၼႆႉ ၸၢင်ႈတေႃႉႁႅင်းသိုၵ်းမၼ်း ၶၢႆႉတီႈၼႃႇ လုၵ်ႉၵႂႃႇတၢင်းၸၢၼ်းၼႆႉ ၶိုၼ်းထူဝ်းတၢင်းႁွင်ႇ ၸင်ႇလႆႈၼႃႈတီႈထႅင်ႈ။ တၢင်းႁွင်ႇၵေႃႈ ဢမ်ႇလႆႈပႅတ်ႈ၊ တၢင်းၸၢၼ်းၵေႃႈ ဢမ်ႇလႆႈပႅတ်ႈ၊ လႆႈတင်းသွင်ၽၢႆႇ။ မၼ်းလႆႈၼႆ ထၢမ်ဝႃႈ မၼ်းလႆႈတႃႇဝၢၼ်ႈမိူင်းႁဝ်းၼႆ ဢမ်ႇၸႂ်ႈ၊ မၼ်းလႆႈတွၼ်ႈတႃႇတင်ႈတပ်ႉသိုၵ်းမၼ်းၵူၺ်း။ တႃႇၵူၼ်းမိူင်းႁဝ်းတႄႉ မၼ်းပႆႇၸၢင်ႈၵတ်းယဵၼ်ၶႃႈၼႃႇ။ ၸူဝ်ႈၵႃႈတပ်ႉသိုၵ်းတႆး ဢမ်ႇပဵၼ်ၸုမ်းလဵဝ်ၼႆ တင်းသွင်ၽၢႆႇၼႆႉ မၼ်းတိုၵ်ႉလဵၼ်ႈၵဵမ်းတေႃႇၵၼ်ၵူၺ်း။ RCSS လဵၼ်ႈၵဵမ်းၸိူင်ႉႁိုဝ်လႃႇၼႆ လဵၼ်ႈၵဵမ်းဢၼ်ဝႃႈ ႁဝ်းၼႆႉ တႆးတေႃႇတႆးၼင်ႇၵၼ် တိုၵ်းၵၼ်။ ႁဝ်း ဢၼ်လႂ်ႁဝ်းသုမ်းလႆႈ ႁဝ်းၵေႃႈယွမ်းသုမ်းဢႃႈ။ ၵူၺ်းၵႃႈ တၢင်းၽိတ်းၼၼ်ႉ ယႃႇပေႁႂ်ႈတူၵ်းၽၢႆႇႁဝ်း။ သင်ဝႃႈတိုၵ်းၵၼ်မႃး ႁဝ်းၵေႃႈယွမ်းႁပ်ႉတိုၵ်းဢဝ်။ ၵူၺ်းၵႃႈဝႃႈ ပေႃးဢမ်ႇတိုၵ်းၼႆ ၶႅၼ်းလီ။ RCSS မၼ်းပႆၼႂ်းတၢင်းသဵၼ်ႈတၢင်းၵၢၼ်သိုၵ်းတူဝ်ၼႆႉ။ SSPP ဢဝ်ၼမ်ႉမျၢတ်ႈၼမ်ႉတွၼ်းၵူႈၵမ်းၼႃႇ။ ဢၼ်ၼၼ်ႉ မၼ်းၸိုဝ်ႈဝႃႈ ၼမ်ႉၸႂ်ၶႂ်ႈၽွမ်ႉႁူမ်ႈၵၼ် မၼ်းမီး။ ၵမ်းၼႆႉ ပေႃးဝႃႈ SSPP ၼႆႉ မၼ်းၸႂ်ႈၸိူင်ႉႁိုဝ်လႃႇၼႆ တၢင်းႁွင်ႇၼႆႉ ပေႃးမၼ်းၵိုတ်းတေႃႇ RCSS ၼႆ တၢင်းႁွင်ႇၼႆႉၵေႃႈ မၼ်းတေယူႇယၢပ်ႇဢႃႈၼႃႇ၊ မၼ်းတေယူႇယၢပ်ႇဢႃႈ။ ၵမ်းၼႆႉ ၼင်ႇႁိုဝ်တေဢမ်ႇယူႇယၢပ်ႇဝႆႉ ၼင်ႇႁိုဝ်တေယူႇလႆႈၼၼ်ႉၼႆ ပေႃးၵိုတ်းတိုၵ်းတၢင်းၸၢၼ်းၼႆ RCSS ၵေႃႈ မၼ်းမီးၶေႃႈတူၵ်းလူင်းၶႃႈၼႃႇ၊ မၼ်းၸၢင်ႈၵႂႃႇၶိုၼ်းၼေႃႈၼႃႇ။ ပေႃးဝႃႈၵႂႃႇၵေႃႈ RCSS ပဵၼ်ၽၢႆႇၽိတ်းဢဝ်ၶႃႈလူး။ ယွၼ်ႉပိူဝ်ႈၸိူင်ႉၼၼ်ၼႆ ယွၼ်ႉပိူဝ်ႈၸိူင်ႉၼၼ်ၼႆ ဝႃႈႁဝ်းၶႃႈမႃးတူၺ်းတီႈၼႆႈၼႆ ၼႂ်းတပ်ႉသိုၵ်းတႆးႁဝ်းၼၼ်ႉ မိူဝ်ႈလဵဝ်တႄႉ တႆးႁဝ်းဢမ်ႇႁူႉတႄႉတႄႉဝႃႈ တႆးႁဝ်းဢမ်ႇတိုၵ်းၵၼ်ၼေႃႈ ၸူမ်းၼႃႇယဝ်ႉ။ မၢင်ၵေႃႉၵေႃႈလၢတ်ႈဝႃႈ RCSS မီးႁႅင်း RCSS မိူဝ်းၸွႆႈ SSPP ဢႃႈ။ ပေႃး RCSS မိူဝ်းၸွႆႈ SSPP ၼႆ ၶၢဝ်းယၢမ်းမိူဝ်ႈလဵဝ် မိူၼ်တင်းဝႃႈ ၸွႆႈသိုၵ်းမၢၼ်ႈၶိုၼ်း မီးႁႅင်းၶိုၼ်းၵူၺ်းၼႃႇ။ ပေႃး SSPP ဢဝ်လႆႈၵေႃႈ မၢၼ်ႈတေမီးႁႅင်းၶိုၼ်းၼၼ်ႉၼႃႇ။ ၵမ်းၼႆႉ ပေႃးမၢၼ်ႈမီးႁႅင်းဢႃႈ ဝႃႉၵေႃႈမီးႁႅင်းၼၼ်ႉၼႃႇ။ ထၢမ်ဝႃႈ ပလွင်လႆႈသင်၊ ၵူဝ်းၵၢင်ႉလႆႈသင်၊ တႆးလႆႈသင်၊ ဢမ်ႇလႆႈသင်ၶႃႈၼႃႇ။ ပွင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်း၊ မၼ်းပဵၼ်ၵူၼ်းႁဵတ်းၵိၼ်ၵၢၼ်မိူင်း။ ပေႃးဝႃႈမၼ်းလႆႈၼႃႈတီႈ မၼ်းလႆႈၶူဝ်းၶွင်၊ ပေႃးဢမ်ႇလႆႈၼႃႈတီႈၵေႃႈ ဢမ်ႇလႆႈၶူဝ်းၶွင် မွၵ်ႈၵႃႈၼၼ်ႉၼႃႇ။ သင်ၸိူဝ်ႉဝႃႈ မၼ်းလႅပ်ႈတိုၵ်းဢႃႈ ပေႃးဢၢၼ်းၽွမ်ႉၵၼ်တႄႉတႄႉ ဢမ်ႇလူဝ်ႇမီးၶေႃႈလႅၵ်ႈလၢႆႈ။ ပေႃးသူၵႂႃႇလႆႈ ႁဝ်းၵေႃႈၵႂႃႇလႆႈဢႃႈ၊ တီႈယူႇႁဝ်း သူၵေႃႈမႃးလႆႈဢႃႈ။ ၵူၺ်းၵႃႈ တေဢမ်ႇလႆႈဢဝ်ပိူၼ်ႈမႃး ၸူဝ်ႈၵႃႈႁဝ်းပႆႇၽွမ်ႉၵၼ်ၼႃႇ။ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈ တီႈၼႆႈၼႆႉ RCSS ၵေႃႈယႃႇပေမႃး၊ ႁဝ်းၵေႃႈဢမ်ႇၵႂႃႇ တီႈသူယူႇၼႆႉ။ ဢၼ်ၼၼ်ႉ မၼ်းဢမ်ႇၸႂ်ႈတႃႇၽွမ်ႉၵၼ်၊ မၼ်းပဵၼ်ဢၼ်တႃႇၶႅၼ်ဝႆႉပၼ် မိူဝ်ႈယၢမ်း UWSA ၶဝ် သိုၵ်းမၢၼ်ႈၶဝ် ပႆႇမီးႁႅင်း မွၵ်ႈၵႃႈၼၼ်ႉၵူၺ်း။ ပေႃးဝႃႈ UWSA ၶဝ်မီးႁႅင်း UWSA ၶဝ်တေၸႂ်ႉတိုၵ်းၶိုၼ်း ၶဝ်ၵေႃႈလႆႈတိုၵ်းဢႃႈ။ ပေႃးဝႃႈ သိုၵ်းမၢၼ်ႈမီးႁႅင်း မၢၼ်ႈၸႂ်ႉတိုၵ်း ပေႃးဝႃႈ SSPP မီးႁႅင်းၵေႃႈ မၢၼ်ႈၵေႃႈ ၶိုၼ်းယူႇၶိုၼ်းတီႈယူႇၸိူင်ႉၼၼ်။ ပွင်ႇဝႃႈ ဢၼ်ၼၼ်ႉၼႆႉ ဢမ်ႇပဵၼ်ၽွၼ်းလီတႃႇၵူၼ်းမိူင်းတႆးၶႃႈၼႃႇ၊ ဢမ်ႇပဵၼ်ၽွၼ်းလီတႃႇၵူၼ်းမိူင်းတႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆလၢႆၽၢႆႇၼႆႉ ဢမ်ႇဝႃႈတေပဵၼ်ၵူဝ်းၵၢင်ႉၵေႃႈယဝ်ႉ ဢမ်ႇဝႃႈတေပဵၼ် TNLA ၵေႃႈယဝ်ႉ ၶဝ်တိုၼ်းႁၼ်ဝႃႈ SSPP ၼႆႉ ပဵၼ်ၶိူင်ႈမိုဝ်းမၢၼ်ႈ၊ ၶဝ်တိုၼ်းႁၼ်ၸိူင်ႉၼၼ်ၵူၺ်း။ ၵမ်းၼႆႉ တႆးႁဝ်းလူး ဢမ်ႇႁၼ်ၸိူင်ႉၼၼ်ႁႃႉၼႆ တႆးႁဝ်းၵေႃႈ ႁၼ်ၸိူင်ႉၼၼ်ၼႆၶႃႈၼႃႇ။ ပေႃးၵူၼ်းလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းတႄႉတႄႉ ပေႃးဝႃႈ ၼႂ်းတႆးႁဝ်းၼႆႉ ဢမ်ႇမီး SSPP ဢမ်ႇမီး RCSS လႃႈ ၵူၺ်းၵႃႈ ပဵၼ်တပ်ႉသိုၵ်းၸိုင်ႈတႆးၵူၺ်းၼႃႇတႄႉ မိူဝ်ႈၼၼ်ႉၵွၼ်ႇ တႆးႁဝ်းၸင်ႇတေၸၢင်ႈမီးတၢင်းမုင်ႈမွင်းၶႃႈ။ ပေႃးဝႃႈယင်းတိုၵ်ႉၶႅၼ် သူဢဝ်ၸႂ်ႉၸိုဝ်ႈ SSA ၵႂႃႇၸႂ်ႉလူး တီႈယူႇႁဝ်းၼႆႉ ၵူႈပွၵ်ႈၼႆႉ တင်းတဵမ်တင်းပွတ်း တႃႈတွၼ်းမိူင်းၽၢင်မူၼ်းလူင် တိုၵ်ႉၵႂႃႇၶႆႈၶိုၼ်းဢွၵ်ႇ မိူဝ်ႈၵွၼ်ႇမိူဝ်ႈမိူဝ်ႈၼႆႉ မၼ်းပႆႇၸႂ်ႈၵူၼ်းႁၵ်ႉၸိူဝ်ႉၶိူဝ်း မၼ်းပႆႇၸႂ်ႈၵူၼ်းၶႂ်ႈလႆႈဝၢၼ်ႈၶႂ်ႈလႆႈမိူင်း မၼ်းပဵၼ်ၵူၼ်းၶႂ်ႈလႆႈၼႃႈတီႈႁဵတ်းၵိၼ်ၼိူဝ်ၼင်လိၼ်ၸဝ်ႈၵဝ်ႇဢေႃႈ။ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၸဝ်ႈၵဝ်ႇ ဢၢပ်ႈပၼ်ပိူၼ်ႈၵူၺ်း မၼ်းတိုၵ်ႉပဵၼ်ၵူၼ်းၸိူင်ႉၼၼ်ၵူၺ်း။ ယွၼ်ႉဝႃႈ ဢၼ်မၼ်းလူဝ်ႇၶႅၼ်ၼႆႉ မိူဝ်ႈၵူႈပွၵ်ႈၼႆႉ ၸုမ်းၼႆႉပႆႇၵိူတ်ႇၶိုၼ်ႈ ၸုမ်းၼၼ်ႉၵေႃႈ ပႆႇမႃးယူႇ ႁဝ်းလူဝ်ႇပွင်ႇၸႂ်တီႈၼႆႈ။ ဢမ်ႇၸႂ်ႈဝႃႈ မိူဝ်ႈလၢႆပၢၵ်ႇ မိူဝ်ႈလၢႆသိပ်းပီပူၼ်ႉမႃးၵေႃႈ တႃႈတွၼ်းပဵၼ်တီႈယူႇႁဝ်း မႃးတူၺ်းၶႃႈလႄႈ မိူဝ်ႈလဵဝ် ယူႇလႆႈဢႃႈ။ မိူဝ်ႈၼၼ်ႉၼႆႉ ထႆးၶဝ်ပႆႇမီးႁႅင်း ထႆးၶဝ်တိုၵ်ႉမီးပၼ်ႁႃတင်းမၢၼ်ႈ ၵေႃႈၶႂ်ႈဢဝ်တႆးႁဝ်းၼႆႉ ႁဵတ်းႁူဝ်ႉ မွၵ်ႈၵႃႈၼၼ်ႉၵေႃႈ တီႈပိူၼ်ႈပွႆႇႁဝ်းယူႇဝႆႉ။ ႁဝ်းသမ်ႉတေၵႂႃႇဢဝ်ၵုင်ႇဢဝ်မုၼ်ဢဝ်တႄႉ မိူဝ်ႈပၢၼ်ၼၼ်ႉၼႆႉ မၼ်းလၢႆ။ ႁဝ်းလူဝ်ႇတူၺ်းဝႃႈ မိူဝ်ႈလဵဝ်ၼႆႉ TNLA မၼ်းမီးႁႅင်းၼႆႉ မၼ်းယွၼ်ႉပိူဝ်ႈသင်ၼႆ မၼ်းယွၼ်ႉပိူဝ်ႈမၼ်းမီးၸုမ်းလဵဝ်မၼ်းၵူၺ်းၼႃႇ ၵဵပ်းသိုၵ်းလႆႈတဵမ်ထူၼ်ႈ ႁႃၶဝ်ႈႁႃငိုၼ်းမႃး ၶဝ်ႈတီႈလဵဝ်ၵၼ်။ ဢၼ်ၼႆႉ မီးႁဵတ်းႁႂ်ႈ TNLA ၶဝ်မီးႁႅင်းၶႃႈ။ ၵမ်းၼႆႉ ၵူဝ်းၵၢင်ႉၶဝ် မႅၼ်ႈတႄႉတႄႉၼႆႉ ၵူဝ်းၵၢင်ႉၼႆႉ မၼ်းၸၢင်ႈမီးၼႃႈမဵတ်ႉၼႃႈတီႈ ၶဝ်ၵေႃႈမီး ပူၼ်ႉသွင်သၢမ်ၸႄႈဝဵင်း။ ဝၼ်းမိူဝ်ႈၼႆႉ ၶဝ်ၵႂၢင်ႈၶႂၢင်မႃးၼႆႉ ယွၼ်ႉပိူဝ်ႈသင်၊ ၼိုင်ႈ ၶဝ်လဝ်ႈပၢၼ်ႇၶႄႇမႃးယူႇၼႂ်းၶဝ်၊ သွင် မႃးၶႄႇယူႇတၢင်းလင်မၼ်းထႅင်ႈ၊ သၢမ် မႃးႁူမ်ႈတင်းရၶႅင်ႇ ႁူမ်ႈတင်း TNLA သေ တိုၵ်းသိုၵ်းမၢၼ်ႈ ၶႂၢၵ်ႈဢဝ်ၼႃႈလိၼ်ၼႃႈတီႈ။ ဢၼ်ၼႆႉ ၵူဝ်းၵၢင်ႉမီးႁႅင်းမႃး ယွၼ်ႉပိူဝ်ႈၵူဝ်းၵၢင်ႉမီးၸုမ်းလဵဝ်ၶႃႈ။ ၵမ်းၼႆႉ တႆးႁဝ်းသမ်ႉဝႃႈ ၶႂ်ႈမီးႁႅင်းမိူၼ်ပိူၼ်ႈၼႃႇ။ မိူဝ်ႈလဵဝ်ၼႆႉ တၢင်းၸၢၼ်း RCSS ၵေႃႈ ဢမ်ႇၵႅတ်ႇၶႄလႆႈတႄႉတႄႉ ယွၼ်ႉဝႃႈ မၼ်းတေမီးသိုၵ်းလၢႆၸုမ်း တေၶိုၼ်ႈမႃး ပေႃႇၶိုၼ်ႈမႃးမႂ်ႇ။ တၢင်းႁွင်ႇ SSPP ၵေႃႈ ဢမ်ႇၵႅတ်ႇၶႄလႆႈတႄႉတႄႉၼႃႇ ယွၼ်ႉပိူဝ်ႈလၢႆၽၢႆႇမႃးႁူမ်ႈမိုဝ်းၵၼ်။ ၵမ်းၼႆႉ ပေႃးဢၼ်ဢဝ်တႃႇဝၢၼ်ႈမိူင်း တႃႇၸိူဝ်ႉၶိူဝ်းတႄႉတႄႉၼႆႉ SSPP ၼႆႉ ယႃႉပႅတ်ႈၸိုဝ်ႈမၼ်းလႄႈ RCSS ၵေႃႈ ယႃႉပႅတ်ႈၸိုဝ်ႈမၼ်းလႄႈ ၼႃႇ။ ပေႃးဢမ်ႇၶႂ်ႈသင်ၵေႃႈ ပေႃးဢမ်ႇၶႂ်ႈၶႅၼ်ႇဢဝ်တီႈယူႇၵေႃႈ တီႈယူႇမႃး ယႃႉပႅတ်ႈမၼ်း။ ၸႂ်သုမ်းမၢင်ႇလူး ဝၢၼ်ႈမိူင်းတႆး SSPP မီးၵူၺ်းၵႃႈဝႃႈ သိုၵ်း SSPP ယင်းမီးၶႃႈလူး။ RCSS မီး သိုၵ်း RCSS ယင်းမီးၶႃႈ မီးၸိုဝ်ႈၼႆ ၵူၺ်းၵႃႈမႃးတင်ႈၸိုဝ်ႈမႂ်ႇၵေႃႈလႆႈ။ တပ်ႉသိုၵ်းၸိုင်ႈတႆးၼႆႉ ၸုမ်းလႂ်ၵေႃႈယဝ်ႉ တိုၼ်းလူဝ်ႇလႆႈသႂ်ႇ တပ်ႉသိုၵ်းၸိုင်ႈတႆးၵူၺ်း ၼႃႇ။ ပေႃးႁဵတ်းၸိူင်ႉၼၼ်ၼႃႇၼႆ ၼႂ်း SSPP ပေႃးလူဝ်ႇၵႂႃႇတၢင်းႁွင်ႇ သႂ်ႇသိူဝ်ႈၶူဝ်းၶဵဝ်ၵႂႃႇၵေႃႈလႆႈ ၼႂ်းမိူင်းပႆႇၽွမ်ႉၵၼ်လႆႈ ၼႃႇ။ SSPP လူဝ်ႇမႃးတၢင်းၸၢၼ်း သႂ်ႇသိူဝ်ႈၶူဝ်းလၢႆးမႃးၵေႃႈလႆႈ ၼႃႇ။ လူၺ်ႈတီႈဢမ်ႇဢဝ်ပိူၼ်ႈမႃးသႂ်ႇသိူဝ်ႈၶူဝ်းႁဝ်း ၼႃႇ။ ပေႃးယင်းတိုၵ်ႉဢဝ်ပိူၼ်ႈမႃးသႂ်ႇသိူဝ်ႈၶူဝ်း ႁဵတ်းၵၢၼ်ပိူၼ်ႈၼၼ်ႉ မၼ်းပႆႇၸႂ်ႈၵူၼ်းႁၵ်ႉဝၢၼ်ႈမိူင်းၶဝ်လူး။ ၵူၼ်းသိုၵ်းဢၼ်ဝႃႈၼႆႉ မၼ်းမႃးသိုပ်ႇၼႆႉၵေႃႈ ပၼ်တၢင်းလိူတ်ႇမႆႈၵူၼ်းမိူင်းဢႃႈ၊ မၼ်းမႃးပၢၵ်ႇၵေႃႈ ပၼ်တၢင်းလိူတ်ႇမႆႈၵူၼ်းမိူင်းဢႃႈ သိုၵ်းၼႆႉ။ ယွၼ်ႉဝႃႈ မၼ်းမီးႁႆႈမီးၼႃးၶဝ်လူး ၼႃႇ။ ၶဝ်ႈသၢၼ်ၼႆႉ ၶဝ်ႈၵိူဝ်ၽွင်ဝၢၼ်ၼမ်ႉမၼ်းၼႆႉ မၼ်းတိုၼ်းပၼ်တၢင်းလိူတ်ႇမႆႈၵူၼ်းမိူင်းဢႃႈ ၼႃႇ။ ပေႃးဝႃႈ မၼ်းတင်ႈတပ်ႉသိုၵ်းလႆႈလီလီယဝ်ႉ ပိူၼ်ႈတၢင်ႇမူႇတၢင်ႇၸုမ်း ၸင်ႇမႃးၵဝ်းၵၢၼ်ၵႃႉၵၢၼ်ၶၢႆ ႁဵတ်းလႆႈၼႆ မိူဝ်ႈၼၼ်ႉတႄႉ ၵူၼ်းမိူင်းၼႆႉ တေၸၢင်ႈၸႂ်ယႂ်ႇၶဝ်ဢႃႈ။ ဝၼ်းမိူဝ်ႈလဵဝ်ၼႆႉ ၵူၼ်းမိူင်းၸၢင်ႈၸႂ်ယႂ်ႇၶဝ် ၶဝ်လူး လိူဝ်သေၶဝ်ၸႂ်ယႂ်ႇၵူၼ်းမိူင်းၶဝ်လႄႈ။ သိုၵ်းၶဝ်ဢေႇၼႃႇ ၼႆၵေႃႈ ယွၼ်းၵူၼ်းမိူင်းမႃးႁႂ်ႈ ၵႂႃႇယွၼ်းဢဝ်လၢႆလၢႆဢမ်ႇလႆႈ ၵႂႃႇတဵၵ်း ၵႂႃႇမိပ်ႇ ၵႂႃႇငႅၼ်း ၵႂႃႇဝႅတ်ႉဢဝ် ဢဝ်ၵၢင်ၼႂ်ဢမ်ႇလႆႈ ဢဝ်ၵၢင်ၶမ်ႈ ၵၢင်ၶမ်ႈဢမ်ႇလႆႈ ဢဝ်ၵၢင်ဝၼ်း မၢင်ႁဵတ်းၼၼ် ဢဝ်ၵူၼ်းမိူင်းၵေႃႈတူၵ်းၸႂ် ၵူၼ်းမိူင်းၵေႃႈပၢႆႈ ဢဝ်ၵႂႃႇယဝ်ႉၵေႃႈ ၵူၼ်းမိူင်းၼႆႉ တိုၵ်ႉမႆႈၸႂ်ၸွမ်းဝႃႈ ဢဝ်ၵႂႃႇႁဵတ်းသင် သိုၵ်းၶဝ်ၼမ်ႁူဝ်ပဵၼ်ၼႃႈသူလူဝ်ႇၽွမ်ႉမၼ်းၵူၺ်းၼႆ ၵူၼ်းမိူင်းၼႆႉ ထၢမ်ၵႂၢမ်းၶေႃႈၼႆႉၵူၺ်း။ ၸင်ႇဝႃႈ ဢၼ်ႁဵတ်းၵၢၼ်ဝၢၼ်ႈမိူင်းလႄႈ ဢၼ်ႁဵတ်းၵိၼ်ၵၢၼ်မိူင်းၼၼ်ႉ မိူၼ်ၵၼ်။ ပေႃးဢၼ်ႁဵတ်းၵၢၼ်ဝၢၼ်ႈမိူင်းၼႆႉ ႁဝ်းဢမ်ႇလူဝ်ႇဝႃႈ ၸုမ်းၵေႃႈၸုမ်းမႂ်းယဝ်ႉ ၼႃႇ။ ၶၢဝ်းယၢမ်းၼႆႉ ဢမ်ႇၽွမ်ႉၵၼ်ၼႆ တေၵႂႃႇပႆၽွမ်ႉၵၼ်မိူဝ်ႈလႂ်ၶႃႈ ၼႃႇ။ ဢမ်ႇၽွမ်ႉၵၼ်မိူဝ်ႈလဵဝ် ႁဝ်းဝႃႈ ပိူၼ်ႈမႃး ႁဝ်းယူႇဢမ်ႇလႆႈၼႃႇ သိုၵ်းႁဝ်းဢေႇၼႃႇ သူလူဝ်ႇမႃးသိုၵ်းၼမ်ၼမ် ႁဵတ်းသိုၵ်းၼမ်ၼမ် ဢမ်ႇၽွမ်ႉၵၼ်ၼႆ တေႃႇႁႂ်ႈမႃးၼမ်ၼမ်ၼႆၶႃႈ။ ဢၼ်လေႃႇလဵင်ႉတပ်ႉသိုၵ်းၼၼ်ႉ ပဵၼ်ၽႂ်ၶႃႈ။ ပဵၼ်ၵူၼ်းမိူင်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ်ႁဵတ်းၼႆ ထၢမ်ဝႃႈ ၶဝ်ၽိတ်းႁႃႉ ၶဝ်ဢမ်ႇၽိတ်းၶႃႈလူး။ ၶဝ်တိုၵ်းဢေႇပေႉမႃးၶႃႈလူး။ ဢမ်ႇၽိတ်း ပေႃးတၢင်းသၢၼ်ၵၢၼ်သိုၵ်းဝႃႈ ၶဝ်ဢမ်ႇၽိတ်း။ ၶဝ်တိုၵ်းဢေႇပေႉမႃးၶႃႈၼႃႇ။ ယွၼ်ႉပိူဝ်ႈသင်လႄႈ ၶဝ်ၶႂ်ႈၵႂႃႇတိုၵ်းပႅတ်ႈ SSPP မႃးၼႃႇ။ ယွၼ်ႉပိူဝ်ႈ ပေႃးမီး SSPP ၵေႃႈ သင်ဝႃႈ SSPP တိုၵ်းမၢၼ်ႈၼႆၶႃႈလူး။ ပေႃး SSPP ၵႂႃႇတိုၵ်းမၢၼ်ႈ တေဢမ်ႇယွမ်းဝႃႈ TNLA ၼႆႉ တေဢမ်ႇၵႂႃႇတိုၵ်းၶဝ် ၼႃႇ။ TNLA တိုၵ်း တေဢမ်ႇၵႂႃႇတိုၵ်း SSPP သင်ၸိူဝ်ႉဝႃႈ ၶဝ်တိုၵ်းသိုၵ်းမၢၼ်ႈ။ ယွၼ်ႉပိူဝ်ႈလွင်ႈမႆႈၸႂ်ၶႃႈၼႃႇ ၼႂ်းမိူဝ်ႈ TNLA ၶဝ်ၼႆႉ ၶဝ်လႆႈၵေႃႈယဝ်ႉ ဢမ်ႇလႆႈၵေႃႈယဝ်ႉ ၶဝ်ယိူင်းဢၢၼ်းၼၼ်ႉ ၶဝ်ယိူင်းဢၢၼ်းသင် ၶဝ်လႆႈမိူင်းပလွင်ႈ။ ထၢမ်ဝႃႈ တႆးပၼ်ႁႃႉ ဢမ်ႇပၼ်။ ဢမ်ႇၶႂ်ႈပၼ်ၵေႃႈ ၵႃႈတေလႆႈပၼ်ဢႃႈ ပေႃးဢမ်ႇမီးႁႅင်း ပေႃးဢမ်ႇၽွမ်ႉၵၼ်။ ၶႂ်ႈပၼ်ၼႆၵေႃႈ ၶဝ်ပႆႇႁတ်းဢဝ်ၵၼ်ၼေႃႈ ပေႃးမီးႁႅင်း ၼႃႇ။ တွင်းဝႃႈတီႈၼႆႈၼႆႉ ၶႃႈထိုင်လၢတ်ႈဝႃႈ ဢမ်ႇၸႂ်ႈတၢင်းၽိတ်း TNLA ၼႃႇ။ ယွၼ်ႉပိူဝ်ႈၼႆ ၵွၼ်ႇတီႈၶဝ်တေတိုၵ်းမၢၼ်ႈဢွၵ်ႇလႆႈဝဵင်းၵျွၵ်ႉမႄးၼႆႉ ၶဝ်တၢႆႁူဝ်ႁဵင်ၵေႃႉမၼ်းၼႃႇ၊ ႁဵင်ပၢၵ်ႇႁူဝ်ပၢၵ်ႇၵေႃႉမၼ်းၼႃႇ ၼႃႇ။ သိုၵ်းတႆးသမ်ႉဢမ်ႇတၢႆႁေၵေႃႉ၊ သမ်ႉဝႃႈၶႂ်ႈလႆႈမိူင်းတႆး သမ်ႉဝႃႈ ၸွင်ႇမၼ်းမီးလွင်ႈၽဵင်ႇပဵင်းၶႃႈ၊ ဢမ်ႇမီး ၼႃႇ။ ၵေႃႉၼိုင်ႈၼႆႉ တေႃႇသူႈၼႆႉ ပေႃးတုၵ်ႉယၢၵ်ႈၵိၼ်းၸႂ်ဢႃႈ၊ ၵေႃႉၼိုင်ႈသမ်ႉ တိုၵ်ႉႁူမ်ႈမိုဝ်းမၢၼ်ႈၼႆႉ ၶိုၼ်ႈလွင်ႈ ၶိုၼ်ႈလွင်ႈဢႃႈ ၼႃႇ။ ပေႃးၵႂႃႇၸုမ်းမၢၼ်ႈ မၢၼ်ႈပွႆႇလွတ်ႈလွတ်ႈလႅဝ်းလႅဝ်း။ ပေႃးႁဵတ်းၸိူင်ႉၼၼ်ၼႆ ၸွင်ႇမၼ်းတေပဵၼ်ဢူၺ်းလီၵၼ်လႆႈ၊ ဢမ်ႇပဵၼ်လႆႈ။ ၵူၼ်းၼႂ်းႁိူၼ်းႁဝ်း မႃးယူႇၼႂ်းႁိူၼ်း တႆးၵေႃႉႁဝ်း မႃးယူႇၼႂ်းႁိူၼ်းၼႆႉ ၶူဝ်းၶွင်ၼႂ်းႁိူၼ်း ဢဝ်ၵိၼ်ၵူႈမဵဝ်းဢႃႈ။ ဢဝ်မႃးၸွႆႈႁဝ်း ဢမ်ႇမီးသင်သေမဵဝ်းဢႃႈ။ ၸွင်ႇႁဝ်းႁပ်ႉလႆႈၶႃႈ၊ ဢမ်ႇႁပ်ႉလႆႈၶႃႈ။ မၢင်ၵေႃႉတေလႆႈဝႃႈ ၸၢႆးၸွမ်ၼႆႉ ပဵၼ်ၸႂ် TNLA ယူႇၼႆ ၶႃႈဢမ်ႇလႆႈပဵၼ်ၸႂ်ၼႃႇ။ ၵူၺ်းၵႃႈ လွင်ႈပိူင်ပဵၼ်တႄႉၼႃႇ တူၺ်းၶႃႈလႄႈ TNLA ၶဝ်ႁဵတ်းၼၼ်ႉ ၶဝ်ႁဵတ်းၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈၶဝ်တိုၵ်းသိုၵ်းမၢၼ်ႈ၊ SSPP သမ်ႉတိုၵ်းသိုၵ်းမၢၼ်ႈၼႆ သမ်ႉယူႇၼႂ်းပိုၼ်ႉတီႈ တူၺ်းႁၼ်ၼႃႇ မိူင်းယႂ်ႇ။ သင်ၸိူဝ်ႉဝႃႈ မီး SSPP မိူင်းယႂ်ႇၼႆ ၶဝ်သိမ်းဢဝ် ၶဝ်လုၵ်ႉၶဝ်ၵၢင်ႉ ၶဝ် TNLA ၶဝ်။ ၵမ်းၼႆႉ ပေႃးမီး SSPP ၼႆ မၢၼ်ႈၵေႃႈ ႁွမ်ႁႅင်းဝႆႉတီႈမိူင်းယႂ်ႇ၊ မၢၼ်ႈၵေႃႈ ႁွမ်ႁႅင်းဝႆႉတီႈတၢင်ႉယၢၼ်းၼႃႇ ဝၼ်းမိူဝ်ႈၼႆႉ။ မၢၼ်ႈၼႆႉ ႁွမ်ႁႅင်းတီႈတၢင်ႉယၢၼ်း၊ ၵႃႈဝႃႉမႃး ႁွမ်ႁႅင်းတီႈတၢင်ႉယၢၼ်းထႅင်ႈၶႃႈလူး မိူဝ်ႈၼႆႉ။ ဢၼ်ၼႆႉ ပဵၼ်တၢင်းၽိတ်းၽႂ်ၶႃႈ၊ ပဵၼ်တၢင်းၽိတ်း SSPP ၶႃႈ ၼႃႇ။ ၵူၺ်းၵႃႈ တႆးႁဝ်းၵမ်ႈၼမ်တႄႉ ဢမ်ႇႁတ်းလၢတ်ႈလွင်ႈတႄႉမၼ်း ၼႃႇ။ ဢၼ်ပၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ မီးတင်းၼမ် ဢၼ်ၼႆႉၶႃႈ။ ၶႃႈၵေႃႉၼိုင်ႈ ၽွမ်ႉတႃႇတေပၼ်ႁႅင်းဢႃႈ ၼႃႇ။ ၵူၺ်းၵႃႈ တေဢမ်ႇၸႂ်ႈဢဝ် တေဢမ်ႇလႆႈဢဝ်ၼမ်ႉမျၢတ်ႈၵၢၼ်သိုၵ်းၵၢၼ်မိူင်းၼိူဝ်ၵၼ်တီႈၼႆႈၼႃႇ။ ပေႃးဢဝ်ၼမ်ႉမျၢတ်ႈၵၢၼ်မိူင်းၼႆ လူဝ်ႇဢဝ်ၼမ်ႉမျၢတ်ႈၵၢၼ်မိူင်းၼႆႉ ၽူႈၶဵၼ်ႁဝ်း၊ ယႃႇႁႂ်ႈၽူႈၶဵၼ်ႁဝ်းယူႇလႆႈဢႃႈ တႄႉတႄႉမႃး။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းမီးတီႈလႂ် သိုၵ်းမၢၼ်ႈမီးတီႈၼၼ်ႈၼႃႇ။ ၸွမ်းတေဝႃႈ ၶဝ်ႈမႃးၼႂ်းတပ်ႉတီႈႁဝ်းယူႇၼၼ်ႉၵူၺ်း။ မိူၼ်ၸိူင်ႉလၢႆးၶႃႈၼႆႉ ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး သိုၵ်းမၢၼ်ႈၼႆႉ တိုၵ်ႉၼွၼ်းၵွၼ်ႇလုၵ်ႈၵွၼ်ႇလုၵ်ႈၵွၼ်ႇမေး တိုၵ်ႉယူႇလီၵိၼ်ဝၢၼ်ၶဝ်လူး။ သိုၵ်းမၢၼ်ႈတီႈဝဵင်းမိူင်းၵိုင် ပႃႇတီႇမႂ်ႇသုင်ၸိုင်ႈတႆး ဢုပ်ႉပိူင်ႇၽွင်းငမ်းလႆႈမိူဝ်ႈလဵဝ်။ ဝဵင်းမိူင်းၵိုင်ၼႆႉ မၢၼ်ႈၼႆႉ တိုၵ်ႉမိူၼ်ၵဝ်ႇၶႃႈလူး ၼႃႇ၊ ၼွၼ်းၵွၼ်ႇလုၵ်ႈၵွၼ်ႇမေး ၵိၼ်ၶဝ်ႈလီၽၵ်းဝၢၼ်။ ၸွင်ႇမၼ်းထုၵ်ႇလီပဵၼ်ၶႃႈၼႆၼႃႇ၊ မၼ်းထုၵ်ႇလီပဵၼ်လူး တီႈၼႂ်းမိူင်းၵိုင်ၼႆႉ ပေႃးပႃႇတီႇမႂ်ႇသုင်ၸိုင်ႈတႆး ဢၢၼ်းဢမ်ႇပၼ်ၶွင်ႇသီႇၶိုၼ်းၸိုင်ႈတႆးယူႇၼႆၵေႃႈ ဢမ်ႇလူဝ်ႇပၼ်သိုၵ်းမၢၼ်ႈယူႇၸွမ်းၶႃႈလူး။ မိူဝ်ႈၼၼ်ႉၼႆႉ ပေႃးဝႃႈသိုၵ်းမၢၼ်ႈယူႇၵေႃႈ ပွင်ႇဝႃႈ တႃႇတေဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း မိူင်းတႆးၼၼ်ႉ ဝဵင်းမိူင်းၵိုင်ႁဝ်းၶႃႈၼၼ်ႉ တႅမ်ႈလိၵ်ႈတႆးၵူႈတီႈ တႆးၵႂႃႇတၢင်းလႂ်ၵေႃႈ လွတ်ႈလွတ်ႈလႅဝ်းလႅဝ်း။ မၼ်းလူဝ်ႇပဵၼ်ၸိူင်ႉၼၼ်ၸႂ်ႈၶႃႈၼႆႉ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၵၼ်ၼႃႇ လွတ်ႈလႅဝ်းၼႃႇ ၵူၼ်းၶိူဝ်းတႆးတႄႉ တေၶဝ်ႈဝၢၼ်ႈဢွၵ်ႇဝၢၼ်ႈၼႆႉ လူဝ်ႇမီးမၢတ်ႈပုင်ႇတိၼ်ႇဝၢၼ်ႈႁႆး လူဝ်ႇမီးမၢတ်ႈပုင်ႇတိၼ်ႇဝႃႉ လူဝ်ႇၵႃႉလူဝ်ႇၶၢႆ ၶၢဝ်းၼႆႉယႃႇပေၶဝ်ႈ ၶၢဝ်းၼႆႉယႃႇပေဢွၵ်ႇ တၵ်းတႃႇမႃးၼမ်ၵႂႃႇလႆႈ ၵူႈၶိင်ႇၵူႈၶၢဝ်းၶႃႈၼႃႇၼႆႉ။ ဢၼ်ၼႆႉပွင်ႇဝႃႈ ဢၼ်လၢႆးပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ မၼ်းဢဝ်ၼမ်ႉမျၢတ်ႈၼိူဝ် RCSS ၵူၺ်း။ ယႃႇပေႁႂ်ႈ RCSS ထူဝ်းယင်းသိုၵ်း လေႃႈ ႁဝ်းမီးၶေႃႈတူၵ်းလူင်းၵိုတ်းတိုၵ်းၵၼ်ၼေႃႈ။ သူယႃႇ ပေႃးသူပူၼ်ႉမႃးၵေႃႈ ပွင်ႇဝႃႈသူပူၼ်ႉပႅၼ်ၶေႃႈတူၵ်းလူင်းဢႃႈ။ ၽွမ်ႉတႃႇတေၶိုၼ်းတိုၵ်းၵၼ်တႃႇသေႇ။ ဢၼ်ၼႆႉ ႁဝ်းၶႃႈဢမ်ႇၶႂ်ႈၽၼ်းပဵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်း ဢွၼ်ၵၼ်တူၺ်းလီလီ လွၵ်းလၢႆးႁဵတ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းႁူႉသေႁဵတ်း ဢမ်ႇႁူႉသေႁဵတ်း ဢၼ်ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ႁဝ်းၶႃႈၵူၼ်းမိူင်းတူၺ်းယူႇၼၼ်ႉၼႆႉ မၼ်းပဵၼ်တႃႇလႆႈဢဝ်ၶူဝ်းၶွင်တႂ်ႈလိၼ်ႁဝ်းၼၼ်ႉ ဢွၵ်ႇၶၢႆလႆႈတီႈၵူၺ်း၊ ဢဝ်ၶူဝ်းၶွင်ၼိူဝ်လိၼ်ႁဝ်း မိူၼ်ၸိူင်ႉၼင်ႇပႃႇမႆႉၼၼ်ႉ ဢွၵ်ႇၶၢႆလႆႈတီႈၵူၺ်း၊ ဢမ်ႇၸႂ်ႈတႃႇသၢင်ႈၸိူဝ်ႉၸၢတ်ႈတႆး ႁႂ်ႈၵႅၼ်ႇၶႅင်လႆႈ။ သင်ၸိူဝ်ႉဝႃႈ ဝၼ်းမိူဝ်းၼႃႈ တႆးႁဝ်းၼႆႉ မၼ်းလိုမ်းငၢႆႈၼႃႇ၊ ငိူဝ်ႈသိုဝ်ႈလၵ်းသိုဝ်ႈၽွင်ႈ မၢင်ၵေႃႉၼႆႉ ဢမ်ႇၸႂ်ႈၵူႈၵေႃႉဢႃႈ။ မိူဝ်ႈပိူၼ်ႈမႃးပေႉၵိၼ်ႁဝ်းၼၼ်ႉ ၽိတ်းၸႂ်ၸဵပ်းၸႂ်ၼႃႇ လႅပ်ႈလႆႈၵိၼ်ၼိူဝ်ႉလိပ်းလၢႆမၼ်းလႆႈၼႃႇ။ ၵူၺ်းၵႃႈ ဝၼ်းမိူဝ်း ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးမႃး ဢွၼ်ၵၼ်ပၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး ႁၢႆပႅတ်ႈလႆႈ၊ ၵဝ်ႈၵၢင်ႉၼၼ်ႉ ႁၢႆပႅတ်ႈလႆႈ၊ ပလွင်ၼၼ်ႉ ႁႃႁဝ်သႂ်ႇႁူဝ်ဝႆႉၼႃႇ ၸိူင်ႉၼၼ် ၸႂ်ႈၶႃႈၼႃႇ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢၢၼ်းၵႅတ်ႇၶႄဢဝ်ဝၢၼ်ႈဢဝ်မိူင်းတႄႉတႄႉၼၼ်ႉ မၼ်းလူဝ်ႇႁူမ်ႈ TNLA ႁူမ်ႈၵဝ်ႈၵၢင်ႉ တိုၵ်းသိုၵ်းမၢၼ်ႈၼႃႇ တိုၵ်းသိုၵ်းမၢၼ်ႈ။ ပေႃးဝႃႈၸိူင်ႉၼၼ်တႄႉ ပေႃးႁူမ်ႈဢၼ်ၼႆႉ တိုၵ်းႁႂ်ႈလႆႈမႃးလႄႈ TNLA ၶဝ် ၵဝ်ႈၵၢင်ႉၶဝ် တိုၵ်းလိုပ်ႈပႅတ်ႈမၼ်းဢဝ်ၼႆ တၢင်းၽိတ်းယူႇတီႈ TNLA တၢင်းၽိတ်းယူႇတီႈၵဝ်ႈၵၢင်ႉၶဝ်တဵမ်တဵမ်ဢႃႈၼႃႇ မၼ်းယူႇတီႈၶဝ်တဵမ်တဵမ်ဢႃႈ။ ယွၼ်ႉဝႃႈ ယွၼ်ႉပိူဝ်ႈႁူမ်ႈဢၼ်တိုၵ်းၼႃႇ မိူၼ်ၸိူင်ႉၼင်ႇ TNLA တင်း SSPP ႁူမ်ႈဢၼ်တိုၵ်းပႅတ်ႈ RCSS ဢႃႈ ၶဝ်သွင်ၸုမ်းၼႆႉ ႁူမ်ႈဢၼ်တိုၵ်းပႅတ်ႈ RCSS။ သင်ၸိူဝ်ႉဝႃႈ ဝၼ်းၼိုင်ႈ RCSS ဢမ်ႇယူႇဢႃႈၼႆ TNLA ယူႇၸုမ်းလဵဝ်မၼ်းဢႃႈၼႆ ၸွင်ႇဝၢၼ်ႈႁႆးတေပေႃးၸႂ်ၶႃႈ ဢမ်ႇပေႃးၸႂ်။ ၵမ်းၼႆႉ တိုၵ်းလႆႈလိုပ်ႈ RCSS လႄႈ ဝၢၼ်ႈႁႆးယူႇႁင်းၵေႃႉလဵဝ်မၼ်း TNLA ယႃႇပေမႃးယူႇၼႆ ၸွင်ႇ TNLA တေပေႃးၸႂ်။ TNLA ၵေႃႈဢမ်ႇပေႃးၸႂ်ၶႃႈ။ ယွၼ်ႉဝႃႈ မိူဝ်ႈႁဵတ်းၵၢၼ်ႁႃၸွႆႈၵၼ်ႁဵတ်းဢႃႈ ၽိူဝ်ႇလႆႈမႃးၼႆ မႂ်းၸၢမ်ႇၵေႃႉလဵဝ်မႃး ဢၼ်ၼၼ်ႉမၼ်းၵိူတ်ႇၶိုၼ်ႈ တႃႇတေပဵၼ်ဢူၺ်းၵေႃႉ ဝႆႉဝၢင်းတွမ်ၸႂ်ၵၼ်လႆႈ။ တႄႇဝႃႈ တၢင်းၽိတ်းၼၼ်ႉ မၼ်းယူႇတီႈဝႃႈ မိူဝ်ႈႁူမ်ႈၵၼ်တိုၵ်းၼၼ်ႉ ၸွင်ႇၸႂ်ႈၽူႈၶဵၼ်ႁဝ်းၼႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ၼႂ်းတႆးႁဝ်းၼႆႉၼႆ မၢင်ၵေႃႉတေလၢတ်ႈဝႃႈ ႁဵတ်းသင်လႄႈ RCSS ဢမ်ႇတိုၵ်း၊ မၢင်ၵေႃႉဝႃႈ ႁဵတ်းသင် SSPP ဢမ်ႇတိုၵ်း။ ပေႃး SSPP တိုၵ်း ၶႃႈယုမ်ႇယမ်ဝႃႈ RCSS ၵေႃႈ ၶႃႈတေလႆႈတိုၵ်းဢႃႈၼႃႇ။ ပေႃး SSPP တိုၵ်းလႄႈ RCSS ဢမ်ႇတိုၵ်း ၵူၼ်းမိူင်းၼႆႉ တေၵႂႃႇပၼ်ႁႅင်း ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မၼ်းၽိတ်း။ မိူဝ်ႈလဵဝ်ၼႆႉ ၼႂ်းတႆးၼႆႉ မၼ်းဢမ်ႇမီးၽႂ်တိုၵ်းမၢၼ်ႈ။ ယွၼ်ႉပိူဝ်ႈသင်လႄႈ ဢမ်ႇတိုၵ်းမၢၼ်ႈ ႁဝ်းၵေႃႈပွင်ႇၸႂ်တီႈဢမ်ႇတိုၵ်းမၢၼ်ႈၼၼ်ႉ ၼိုင်ႈ ၸၢဝ်းၶိူဝ်းၶဝ်ၼႆႉ ပေႃးတႆးတိုၵ်းၵေႃႈ ၸၢဝ်းၶိူဝ်းၶဝ်တေၵိုတ်းပႅတ်ႈႁဝ်းဢေႃႈ။ မၢၼ်ႈၵေႃႈတေမၢင်ႁဝ်းတၢင်းလဵဝ် မၢၼ်ႈၵေႃႈတေပွႆႇၸၢဝ်းၶိူဝ်းၸိူဝ်းၼၼ်ႉ မၢင်တႆးထႅင်ႈတၢင်းၼိုင်ႈၼႆႉ ဢၼ်ၼႆႉႁဝ်းႁူႉဢဝ်ဢႃႈ တီႈမၼ်း ဢၼ်ၼၼ်ႉတီႈဝႃႈတႆးဢမ်ႇၸၢင်ႈတိုၵ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇၸၢင်ႈတိုၵ်းၼၼ်ႉ မၼ်းလူဝ်ႇၽွမ်ႉၵၼ်ၼႃႇ။ ပေႃးၽွမ်ႉၵၼ်ၼႆ ပေႃးတိုၵ်းၵေႃႈတေလႆႈ တေဢွင်ႇပေႉ ပေႃးဢမ်ႇတိုၵ်းၵေႃႈ ဢမ်ႇတိုၵ်းသေပေႉမႃးၼၼ်ႉ ၶႅၼ်းလီၶႃႈ ပေႃးၽွမ်ႉၵၼ်။ ၶွင်ဝႃႈ ႁဝ်းၶႃႈၶႂ်ႈႁၼ်တီႈသုတ်းၼႆႉ ပေႃးတႆးႁဝ်းဢမ်ႇယွမ်းႁပ်ႉလွင်ႈတႄႉၼႃႇ ပေႃးတႆးဢမ်ႇႁတ်းထတ်းသၢင်တပ်ႉသိုၵ်းတႆးၼႆႉ တႃႇတႆးတေၽွမ်ႉၵၼ်မႃး ဢမ်ႇပဵၼ်မႃးလႃႈ။ ယွၼ်ႉပိူဝ်ႈ မၼ်းႁူႉလွင်ႈတႄႉမၼ်းၶႃႈၼႃႇ။ တေႃႇႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ၵႅတ်ႇၶႄၼႃႈတီႈၵႂၢင်ႈလႆႈတၢၼ်ႇႁိုဝ်ၵေႃႈယဝ်ႉ မၼ်းၵႅတ်ႇဝႆႉပၼ်မၢၼ်ႈၼႆၶႃႈၼႃႇ ၵႅတ်ႇဝႆႉပၼ်မၢၼ်ႈၼႆ။ RCSS ၵႅတ်ႇၶႄၼႃႈတီႈဝႆႉၼမ်တၢၼ်ႇႁိုဝ်ၵေႃႈယဝ်ႉ မၼ်းၵေႃႈတိုၵ်ႉၵႅတ်ႇဝႆႉပၼ်မၢၼ်ႈၵူၺ်းၼႃႇ။ ယွၼ်ႉပိူဝ်ႈၼႆ မိူဝ်ႈၶၢဝ်းယၢမ်းဢၼ်ၸၢဝ်းၶိူဝ်းၶဝ်ၵႂႃႇတိုၵ်းသိုၵ်းမၢၼ်ႈယူႇၼၼ်ႉ ၼင်ႇႁိုဝ်ၸၢဝ်းၶိူဝ်းၶဝ်တေဢမ်ႇႁတ်းဝူၼ်ႉဝႃႈ ၶဝ်ႁဵတ်းၵေႃႉလဵဝ် ၶဝ်တိုၵ်းၵေႃႉလဵဝ်ၶဝ် ၶဝ်ဢဝ်ၵေႃႉလဵဝ်ၶဝ်ၼၼ်ႉ။ ၵမ်းၼႆႉ ပေႃးၶဝ်တိုၵ်းပေႉမႃး ႁဝ်းသမ်ႉဢမ်ႇပၼ်ၶဝ်ၼႆ ၸွင်ႇမၼ်းတူၵ်းထုၵ်ႇၶႃႈ ဢမ်ႇတူၵ်းထုၵ်ႇ။ သင်ဝႃႈႁဝ်းလႆႈၸွႆႈၶဝ်လႄႈ ၶဝ်ဢမ်ႇပၼ်ႁဝ်းၼၼ်ႉလႄႈ ႁဝ်းမိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇၸၢင်ႈဢွၵ်ႇတူဝ် ၵူၺ်းၵႃႈ ပၢင်တိုၵ်းၵၼ်ၼႆႉ ငိုၼ်းသူဢမ်ႇမီးၼႆႉ ႁဝ်းတေလႆႈၸွႆႈဢႃႈ၊ ၵွင်ႈသူဢမ်ႇမီးၼႆႉ ႁဝ်းတေလႆႈၸွႆႈဢႃႈ။ ၵူၺ်းၵႃႈ သူတေလႆႈပၼ်ၶေႃႈမၼ်ႈၵႅၼ်ႇႁဝ်းဝႃႈ သူတေဢမ်ႇလႆႈဢဝ်တႃႇသူၵူၺ်း၊ ႁဝ်းလူဝ်ႇၸွႆႈ TNLA ၼႃႇ တႄႉတႄႉမၼ်း။ ၵမ်းၼႆႉ ပေႃးဝႃႈ TNLA ၼႆႉ လၢတ်ႈဝႃႈ ႁဝ်းတေဢဝ်မိူင်းပလွင် ဢမ်ႇပႃးတႆးဢႃႈ၊ သိုၵ်းတႆးမီးမွၵ်ႈၵႃႈၼႆႉ ၸႂ်လႆႈမႆႈၸႂ်သင်ၶႃႈ၊ ဢမ်ႇလႆႈမႆႈၸႂ်သင် တႃႇတေသိမ်းပႅတ်ႈတပ်ႉသိုၵ်းပလွင်ၼၼ်ႉ မၼ်းတူၵ်းလိုၼ်းၼႃႇ။ သင်ၸိူဝ်ႉဝႃႈ တႆးႁဝ်းၶႃႈၽွမ်ႉၵၼ် မိူဝ်ႈလဵဝ်တႄႉ ႁဝ်းလူဝ်ႇၸွႆႈၶဝ်ၼႃႇ၊ မိူဝ်ႈႁဝ်းဢမ်ႇပႆႇၸၢင်ႈတိုၵ်းၵေႃႈ ႁဝ်းလူဝ်ႇၸွႆႈၶဝ်ၼႃႇ၊ ဢမ်ႇဝႃႈၶိူင်ႈၵွင်ႈၵၢင်ႇၼႆႉ ဢမ်ႇဝႃႈႁႅင်းငိုၼ်းၼႆႉ ဢမ်ႇဝႃႈသၢႆၶၢဝ်ႇၼႆႉ ၶဝ်လူဝ်ႇမၢင်မၢၼ်ႈၶဝ်လူး။ ပေႃးၶဝ်မၢင်မၢၼ်ႈဢွၵ်ႇမိူင်းလႆႈယဝ်ႉၼႆ ပေႃးဝႃႈၶဝ်ၶိုၼ်းမႃးဢုပ်ႉပိူင်ႇၽွင်းငမ်းမိူင်းၼႆ ၶဝ်ၶိုၼ်းပေႉၵိၼ်တႆးၵေႃႈ တႆးၵေႃႈၶိုၼ်းႁူမ်ႈမိုဝ်းၼႆ မၢင်ပႃးၶဝ်ၶိုၼ်းၼႃႇ ၼႃႇ လၢႆးလႂ်ၵေႃႈ မၼ်းၵေႃႈ မၼ်းမီးၼမ်ႉမျၢတ်ႈမၼ်းဢေႃႈၶႃႈၼႃႇ။ ပေႃးမၼ်းၸိူင်ႉမိူဝ်ႈလဵဝ်ၼႆႉ မၼ်းၸႂ်ႈၶႃႈလူး TNLA ၵေႃႈတိုၵ်းမၢၼ်ႈမႃးၼႆႉ ဝၼ်းၼိုင်ႈမိူဝ်းၼႃႈမႃး TNLA ၼႆႉ တေၸၢင်ႈဢုပ်ႇမၢၼ်ႈၶိုၼ်းၼႃႇ ၼႃႇ ဢုပ်ႇမၢၼ်ႈၼႆႉ ႁူမ်ႈမိုဝ်းမၢၼ်ႈၼႆႉ ယိပ်းဢဝ်ၽႅၼ်ႇလိၼ်မိူင်းတႆး ၵမ်းၼႆႉ တႆးႁိုဝ် တေၶိုၼ်းၵႂႃႇတိုၵ်းၶဝ် ၵမ်းၼႆႉၼႃႇ ၼႃႇ ပေႃးၵႂႃႇတိုၵ်းၶဝ် မၢၼ်ႈၼႆႉ ၽႂ်တေမီးႁႅင်းၶိုၼ်း မၢၼ်ႈမီးႁႅင်းၶိုၼ်းၼႃႇ ၼႃႇ ဝႃႈ ဢၼ်ႁဵတ်းႁႂ်ႈမၢၼ်ႈမီးႁႅင်းႁွမ်ႁႅင်းၸူႉဢဵၼ်ႁႅင်းလႆႈၼႆႉ ပဵၼ်သိုၵ်းတႆးႁဝ်းၶႃႈ ၵူႈၸုမ်းၸုမ်းဢႃႈၼႃႇ ပဵၼ်သိုၵ်းတႆးႁဝ်းၶႃႈ။ မၢၼ်ႈမီးႁႅင်းမႃး ႁဝ်းၵေႃႈၼႄဝႃႈ ၶႄႇၸႂ်ႈ ၶႄႇတႄႉ မၼ်းယွၼ်ႉပိူဝ်ႈပဵၼ်ၽွၼ်းလီတႃႇမၼ်းၶႃႈလူး တီႈမၼ်းၸွႆႈ။ ၸင်ႇဝႃႈ မိူဝ်ႈၶၢဝ်းယၢမ်းဢၼ်သိုၵ်း TNLA ၶဝ် ထူပ်းတၢင်းယၢပ်ႇၼႂ်းပၢင်တိုၵ်းၼၼ်ႉၼႆႉ သိုၵ်းတႆးလူဝ်ႇလႆႈႁူမ်ႈမိုဝ်းၵၼ် ယိုၼ်ႈမိုဝ်းၶဝ်ႈၸွႆႈ။ သင်ၸိူဝ်ႉဝႃႈ ႁဝ်းဢမ်ႇလူဝ်ႇတၢင်းၸွႆႈထႅမ်တႆးသူ မိူင်းဢၼ်ၼႆႉ ႁဝ်းတေပဵၼ်မိူင်းပလွင်ႁဝ်းၵူၺ်း။ မိူဝ်ႈၼၼ်ႉၼႆႉ ႁဝ်းၶိုၼ်းတိုၵ်းၶဝ်ၵေႃႈ ၶဝ်ဢမ်ႇပေႉႁဝ်းလႆႈၼႃႇ။ ၶဝ်ၵေႃႈတိုၵ်းသိုၵ်းမၢၼ်ႈဝႆႉ သုမ်းၼမ်ၼႃႇယဝ်ႉ။ ပေႃးၶဝ်လႆႈမႃးတိုၵ်းႁဝ်းထႅင်ႈၵမ်းၼိုင်ႈ ၶဝ်ဢမ်ႇလိူဝ်သင်ယဝ်ႉၼႃႇ။ ပေႃးတႆးႁဝ်းၽွမ်ႉၵၼ် ပေႃးတႆးဢမ်ႇၽွမ်ႉၵၼ်တႄႉ ယႃႇပေၵႂႃႇၶႅၼ်ပိူၼ်ႈၼႃႇ။ ပိူၼ်ႈၶႂ်ႈတႅမ်ႈသင်တႅမ်ႈ ပိူၼ်ႈၶႂ်ႈလၢတ်ႈသင်လၢတ်ႈ ပိူၼ်ႈၶႂ်ႈႁဵတ်းသင်ႁဵတ်း မၼ်းပဵၼ်လွင်ႈၶွင်ပိူၼ်ႈၼႃႇ။ ပိူၼ်ႈမီးႁႅင်းၼႃႇ ပိူၼ်ႈၽွမ်ႉၵၼ်ၼႃႇ ၼႃႇ။ တႄႇဝႃႈ ပေႃးတႆးႁဝ်းၽွမ်ႉၵၼ်ၼႃႇ ယႃႇပေပေႉၵိၼ်ၵူၼ်းဝၢၼ်ႈႁဝ်းဝၢၼ်ႈၼႆႉၼႆ ႁဝ်းႁႅင်းသိုၵ်းႁဝ်းယူႇဝႆႉ ၽႂ်တေမႃးပေႉၵိၼ်ၶႃႈၼႃႇ။ ပေႃးႁဝ်းၽွမ်ႉၵၼ် ဢမ်ႇၸႂ်ႈဝႃႈ ႁဝ်းၵႂႃႇယူႇၵႂႃႇပၼ်တၢင်းလိူတ်ႇမႆႈၵူၼ်းမိူင်းထႅင်ႈ ဢမ်ႇၸႂ်ႈၶႃႈလူးၼႃႇ။ ၵၢၼ်တႃႇတေႁူမ်ႇလူမ်ႈၵူၼ်းမိူင်းၼၼ်ႉ ဢမ်ႇၸႂ်ႈဝႃႈ တေၵႂႃႇလႆႈပႂ်ႉယူႇၼႂ်းဝၢၼ်ႈၼၼ်ႉ ပႂ်ႉႁူၺ်ႈတေႃႇႁူၺ်ႈ လွႆတေႃႇလွႆ တၢင်းတေမႃးၸူးဝၢၼ်ႈၼၼ်ႉ ႁဝ်းလူဝ်ႇပႂ်ႉဝႆႉထၢၼ်ႈတၢင်း ယႃႇႁႂ်ႈၶဝ်ႈမႃးလႆႈၼႃႇ။ ႁဝ်းတေလႆႈႁိုဝ် ဢဝ်ႁႅင်းဝၢၼ်ႈႁႆးၵႂႃႇၵေႃႈလႆႈႁႃႉ ဢဝ်ႁႅင်းၶူဝ်းလၢႆးၵႂႃႇၵေႃႈလႆႈႁႃႉ ဢမ်ႇလႆႈ။ တေလႆႈဢဝ်ႁႅင်းၽွမ်ႉႁူမ်ႈၼႆႉယူႇ တင်းၸၢၼ်း RCSS လူဝ်ႇၵႅတ်ႇၶႄတီႈလႂ် ႁႅင်းပေႃးဝၢၼ်ႈႁႆးမႃးယူႇလႄႈ ၸွႆႈၵၼ်ၼႃႇ။ တင်းႁွင်ႇ ဝၢၼ်ႈႁႆးယူႇယၢပ်ႇဢေႃႈ ဢဝ်ႁႅင်းၶူဝ်းလၢႆးယူႇၸွမ်းလႄႈ လႅၵ်ႈသိူဝ်ႈမၼ်းၼႃႇ ႁဵတ်းၸိူင်ႉၼင်ႇ ဝႃႉမႃးသႂ်ႇသိူဝ်ႈၶူဝ်းတႆးၼၼ်ႉ ယင်းႁဵတ်းလႆႈဢႃႇၼႃႇ။ ဝႃႉမႃးသႂ်ႇသိူဝ်ႈၶူဝ်းတႆး ယင်းႁဵတ်းလႆႈ ၼႃႈယင်းမိူၼ်ၵၼ်ဢိတ်း။ တႆးၶိုၼ်းသႂ်ႇသိူဝ်ႈၶူဝ်းတႆးၼႆႉ သမ်ႉၽိတ်းတီႈလႂ်ၶႃႈ။ သိုၵ်းၶူဝ်းၶဵဝ်ႁဵင်မႃးသႂ်ႇၶူဝ်းလၢႆးပႅတ်ႈမူတ်း မၼ်းၵေႃႈပဵၼ်သိုၵ်းၶူဝ်းလၢႆးၵူၺ်း။ သိုၵ်းၶူဝ်းလၢႆးႁဵင်ဢႃႇ သႂ်ႇသိုၵ်းၶူဝ်းၶဵဝ်ပႅတ်ႈမူတ်း ပိူၼ်ႈၵေႃႈဝႃႈသိုၵ်းၶူဝ်းၶဵဝ်ၵူၺ်း။ ၵႂၢမ်းၵေႃႈၵႂၢမ်းၶေႃႈလဵဝ် လိၵ်ႈၵေႃႈလိၵ်ႈၶေႃႈလဵဝ် ၼႃႈတႃၵေႃႈၼႃႈတႃတႆးထူဝ်ႇၼဝ်ႈမိူၼ်ၵၼ်ၼေႃႈ။ မၼ်းဢမ်ႇလၢၵ်ႇလၢႆးလီလႆႈၶႃႈ။ ႁဵတ်းဢၼ်ၼႆႉ မၼ်းႁဵတ်းလႆႈႁႃႉ ၼႆၼႆႉ မၼ်းၸႂ်ႈ မၼ်းႁဵတ်းလႆႈ။ တီႈမၼ်းႁဵတ်းလႆႈၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဢဝ်ၼမ်ႉမျၢတ်ႈၵၢၼ်သိုၵ်းၼိူဝ်ၵၼ်ၵူၺ်းၼႃႇ။ ဢဝ်ၼမ်ႉမျၢတ်ႈၵၢၼ်သိုၵ်းၼိူဝ်ၵၼ်။ ႁဝ်းတီႈၼႆႈ ႁဝ်းတႅပ်းတတ်းၵၼ်ၼႃႇ သူယႃႇပေၶၢမ်ႈမႃး။ မိူၼ်တင်းဝႃႈ ႁဵတ်းႁႂ်ႈတပ်ႉသိုၵ်းႁဝ်းၼႆႉ မၼ်ႈပႅတ်ႈတၢင်းဢႃႈ တႃႇတေထူဝ်းယၢင်းသိုၵ်းၵႂၢမ်းၸၢင်ႈ။ ပိူဝ်ႈၵႂႃႇၵေႃႈ သူပူၼ်ႉပႅၼ်ၶေႃႈတူၵ်းလူင်းဢႃႈ တိုၵ်းၵၼ်ထႅင်ႈ။ သုမ်းၽႂ်ၶႃႈ၊ သုမ်းၵူၼ်းမိူင်းတႆးႁဝ်းၶႃႈ။ တႄႇဝႃႈ ဢဝ်ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇမိူင်းတႆးပွတ်းႁွင်ႇၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းၽိူမ်ႉႁႅင်းသိုၵ်းသႂ်ႇၼႂ်းမိူင်းတႆးပွတ်းႁွင်ႇၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႃႇ ၸွင်ႇလီႁႃႉၼႆ လီၶႃႈ။ ပေႃးဝႃႈတႆးႁဝ်းၶႃႈ ၽွမ်ႉၵၼ်ၼႃႇ၊ ပေႃးတႆးဢမ်ႇၽွမ်ႉၵၼ် ပေႃးမၼ်းၽိူမ်ႉထႅမ်ၵေႃႈ ဝၼ်းၼိုင်ႈမႃးႁၵ်ႉသႃဝႆႉပၼ်မႃးၼႆႉ မၼ်းၸင်ႇၶႃႈဝႃႈၼၼ်ၼႃႇ ၼႃႇ။ ၵႅတ်ႇၶႄဝႆႉပၼ်မႃးၼႆႉ ပေႃးပႃႇတီႇမႂ်ႇသုင်ၸိုင်ႈတႆး သိမ်းလႆႈဝၢၼ်ႈမိူင်းတီႈလႂ်ၵေႃႈ သိုၵ်းမၢၼ်ႈၵေႃႈ မီးဢႃႇၼႃႇပႃႇဝႃႇတီႈၼၼ်ႈၵူၺ်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယိပ်းၵုမ်းၵမ်ဝၢၼ်ႈမိူင်းလႆႈဝဵင်းလႂ် သိုၵ်းမၢၼ်ႈၵေႃႈ ယူႇလႆႈဝဵင်းၼၼ်ႉၵူၺ်း။ ၵွင်ဝႃႈ တပ်ႉသိုၵ်းတႆးပဵၼ်ႁူဝ်ႉသိုၵ်းမၢၼ်ႈၼႃႇ။ ၵမ်းၼႆႉ ပေႃးဝႃႈဝၼ်းၼိုင်ႈ မိူဝ်းၼႃႈမႃး သိုၵ်းမၢၼ်ႈ တင်းသိုၵ်းမၢၼ်ႈၶဝ် သိုၵ်းၵူဝ်းၵၢင်ႉၶဝ် တူၵ်းလူင်းၵၼ်လႆႈ၊ သိုၵ်းမၢၼ်ႈၶဝ် သိုၵ်းထဵၼ်ႇၶဝ် တူၵ်းလူင်းၵၼ်လႆႈ။ မၢၼ်ႈၼႆႉ တေႁဵတ်းၵႂၢမ်းႁႂ်ႈတႆးဢွၼ်ႇဢွၼ်ႇ၊ မၢၼ်ႈတေၸႅၵ်ႇၽႄၼႃႈလိၼ်ၼႃႈတီႈ ဢၼ်ၼႆႉ ပလွင်ဢဝ်ၵႂႃႇလႄႈၼႃႇ။ ပေႃးပလွင်တိုၵ်းဢဝ် ပလွင်လႆႈ 10 ဝဵင်း၊ ပေႃးဝႃႈပလွင်ဢမ်ႇတိုၵ်း ဢမ်ႇလူဝ်ႇလႆႈတိုၵ်း ဢဝ်ပၼ်ၵႂႃႇႁႃႈဝဵင်းၼႃႇ၊ တီႈလိူဝ် သိုၵ်းမၢၼ်ႈယူႇၽွင်ႈ။ ထၢမ်ဝႃႈ ၸင်ႇမၼ်းႁဵတ်းလႆႈႁႃႉ ၸင်ႇတူၵ်းလူင်းၵၼ်လႆႈ၊ ၸင်ႇတူၵ်းလူင်းၵၼ်လႆႈ ပေႃးထဵၼ်ႇဢၼ်ဢွၼ်ႇဢွၼ်ႇမႃး ဝၼ်းမိူဝ်းၼႃႈ။ မိူဝ်ႈလဵဝ်တႄႉ ၶိုပ်ႈၵေႃႈတိုၼ်းဢွၵ်ႇ သွၵ်ႇၵေႃႈတိုၼ်းထွႆၼႆ ဝႃႈလႆႈဝႃႈလႆႈဢႃႈ။ ၵေႃႈဝႃႈ ပေႃးဝၼ်းတၢင်းၼႃႈမႃး ဢမ်ႇမီးၽႂ်ၸွႆႈမၼ်း မၼ်းၵေႃႈၵႂႃႇလႆႈထွႆဢႃႈ။ ပေႃးထွႆမႃးၼႆ လူၺ်ႈတႆးဢမ်ႇပႆႇၽွမ်ႉၵၼ် ပေႃးၼႆၸိုင် မၢၼ်ႈဢၼ်မႃးႁွမ်ႁႅင်းဝႆႉၼႂ်းဝၢၼ်ႈႁႆးၵေႃႈ တေၶိုၼ်းမၢင်ႇဝၢၼ်ႈႁႆးၶိုၼ်းၵူၺ်း၊ မၢၼ်ႈဢၼ်မႃးႁွမ်ႁႅင်းဝႆႉၼႂ်းလွႆတႆးလႅင်းၵေႃႈ တေၶိုၼ်းမၢင်ႇလွႆတႆးလႅင်းၵူၺ်း။ တွင်းဝႃႈ တပ်ႉသိုၵ်းတႆးပဵၼ်ႁူဝ်ႉသိုၵ်းမၢၼ်ႈ ဢၼ်ၼၼ်ႉပဵၼ်လွင်ႈတႄႉမၼ်းၶႃႈ။ ဢၼ်ၼၼ်ႉပဵၼ်လွင်ႈတႄႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလႄႈ။ ပျီႇတူႉၸိတ်ႉယူႇတီႈလႂ် သိုၵ်းမၢၼ်ႈယူႇတီႈၼၼ်ႈ။ ဢမ်ႇၸႂ်ႈဝႃႈ ၶဝ်လႆႈမႃးယူႇၵိၼ်ၸွမ်းၼႂ်းတပ်ႉၶႃႈၼႃႇ။ မိူၼ်ၸိူင်ႉၼမ်ႉၸၢင်ၼႆႉ မီးပျီႇတူႉၸိတ်ႉ၊ မၢၵ်ႇၵႅင်းၼႆႉ ပၢင်လႅင်းသႂ်ၼႆႉ ၸႂ်ႈၶႃႈၼႆႉ။ မီးသိုၵ်းမၢၼ်ႈၵူႈတီႈတူၺ်းၼႃႇ။ ၵမ်းၼႆႉ လၢႆးၶႃႈဝႃႈၼႆၵေႃႈ သိုၵ်းမၢၼ်ႈၵေႃႈ တိုၵ်ႉယူႇမိူၼ်ၵဝ်ႇၵူၺ်း၊ မိူင်းၵိုင်ၵေႃႈ သိုၵ်းမၢၼ်ႈတိုၵ်ႉယူႇမိူၼ်ၵဝ်ႇၵူၺ်း။ ဝႃႈလဵဝ် မၼ်းပေႃးၵႂႃႇဝၢၼ်ႈၼွၵ်ႈ မွၵ်ႈၵႃႈၼၼ်ႉၵူၺ်းၼႃႇ။ ယွၼ်ႉဝႃႈ ပေႃးၵႂႃႇဝၢၼ်ႈၼွၵ်ႈၼႆႉ မၼ်းၸၢင်ႈၺႃးၽေး ဢမ်ႇၵႂႃႇၼႆႉ ဢမ်ႇၵႂႃႇၵေႃႈ မၼ်းယွမ်းသင် တွၼ်ႈတႃႇသိုၵ်းမၢၼ်ႈ ပိူၼ်ႈႁၵ်ႉသႃလႆႈၼႂ်းဝဵင်းၵေႃႈလႆႈဢႃႈ။ ၼင်ႇဝႃႈ သိုၵ်းတႆးမီးတီႈလႂ် သိုၵ်းမၢၼ်ႈမီးႁႅင်းၸႂ်တီႈၼၼ်ႈၼႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၼင်ႇႁိုဝ်သိုၵ်းမၢၼ်ႈၼၼ်ႉ ပေႃးတေလူမ်ႉလူင်းၵူၼ်ႇပင်းၵႂႃႇတႄႉတႄႉၼၼ်ႉၼႃႇ သိုၵ်းတႆးဢၼ်မီးၵွင်ႈလႄႈ ဢမ်ႇတိုၵ်းသိုၵ်းမၢၼ်ႈၼႆႉ ဢဝ်ပၼ်ထီႇၼႆႉၵႂႃႇတိုၵ်းလႄႈၼႃႇ။ ဢဝ်ပၼ် ဝၢၼ်ႈႁႆးၵေႃႈမီးၵေႃႈပၼ်ထီႇၼႆႉ RCSS မီးၵေႃႈပၼ်ထီႇၼႆႉ တူၵ်းလူင်းၵၼ် ဢုပ်ႇဢူဝ်းၵၼ်ၼႃႇ။ ၵမ်းၼႆႉ ပေႃးဝႃႈထီႇၼႆႉၶဝ်ၼႆႉ ၶဝ်ဝူၼ်ႉတႃႇၶဝ်ဝႆႉ ဝႃႈၼႆၸိုင် ၶဝ်ၵေႃႈတိုၵ်းသိုၵ်းမၢၼ်ႈမႃးၼေႃႈ ဝႃႈၼေႃႈ။ ၵမ်းလိုၼ်းမႃး ၶဝ်ၵေႃႈၽဵဝ်ႈပႃးၶဝ်ၵေႃႈလႆႈဢႃႈ။ ပေႃးၶဝ်ဢမ်ႇသိုဝ်ႉယူဝ်းတေႃႇႁဝ်း ပေႃးသိုဝ်ႉယူဝ်းတေႃႇႁဝ်း ႁဝ်းပဵၼ်ဢူၺ်းလီၵၼ်တႄႉတႄႉ မိူင်းလုၵ်ႈၼႆႉ ဢမ်ႇပႅၵ်ႇ ဢမ်ႇၸႅၵ်ႇ ဢမ်ႇၸႅၵ်ႇ ဢမ်ႇၽႄ။ သူၵေႃႈလႆႈၵတ်းယဵၼ် ႁဝ်းၵေႃႈလႆႈၵတ်းယဵၼ်။ တူၺ်းၶႃႈလႄႈ မိူင်းဢမေႇရိၵၢၼ်ႇၶဝ်ပဵၼ် 50 မိူင်း ၶဝ်မႃးၽွမ်ႉၵၼ်ပဵၼ်ထီႉၼိုင်ႈၶွင်ၵမ်ႇၽႃႇဝၼ်းမိူဝ်ႈၼႆႉ။ ႁဵတ်းသင်လႄႈ မိူင်းႁဝ်းၶႃႈ မိူင်းလဵၵ်ႉလဵၵ်ႉၼႆႉ သမ်ႉတၢၼ်ႇမိူင်းထႆး ဢမ်ႇမီးၶိုင်ႈၼိုင်ႈၶွင်မိူင်းထႆးႁဝ်းၶႃႈ မိူင်းတႆးၼႆႉၼႃႇ ဢမ်ႇၸႂ်ႈမီးၼမ်သင် မီး 65,000 လၵ်းၵူၺ်း ဢၼ်တိတ်းၸပ်းၶႄႇ တိတ်းၸပ်းၶၢင် တိတ်းၸပ်းယၢင်းလႅင် တိတ်းၸပ်းထႆး တိတ်းၸပ်းလၢဝ်းဢိတ်းဢွၼ်ႇ ႁဝ်းမီး 65,000 လၵ်းၵူၺ်း လၵ်းပွင်းမၼ်း ဢမ်ႇထိုင်သႅၼ်ၶႃႈ။ ထႆးၶဝ်သမ်ႉမီး 400,000 တရၢင်းၵီႇလူဝ်ႇမႅတ်ႉၼႃႇ မီး 400,000 လၵ်းပွင်းပၼ်ႇမူၼ်း ၽႅၼ်ႇလိၼ်ၵႂၢင်ႈမိူင်းထႆးၶႃႈၼႃႇ။ ႁဝ်းသမ်ႉမီး 60,000 ၵူၺ်း ထႆးၶဝ်မီး 400,000 ႁဝ်းၵေႃႈတႅၵ်ႈဢဝ်တီႈပဵင်းၶဝ်ငၢႆႈငၢႆႈ။ ၵူၺ်းၵႃႈ ႁဝ်းသမ်ႉမႃးၸႅၵ်ႇထႅၵ်ႇၽႄၵၼ် ၸုမ်းဢွၼ်ႇၸုမ်းမိတ်ႈၶိူဝ်း ၶိူဝ်းၼၼ်ႉဝႃႈ တေတင်ႈၸိုင်ႈမိူင်းၼႆႉ ဢဝ်ဢွၵ်းဢဝ်သုၼ်ႇလႆႈဝူၼ်ႉၶႃႈ ၽူႈၼမ်းၵူၼ်းမိူင်းတႆးႁဝ်း ပလွင်ဝူၼ်ႉၵေႃႈဝူၼ်ႉလႃႈ တႃႇတေပဵၼ်ၸိုင်ႈမိူင်း ပဵၼ်လႆႈၼႃႇ။ မၼ်းပဵၼ်ၶၢဝ်းယၢမ်း ပေႃးဝႃႈ တပ်ႉသိုၵ်းပလွင် ႁဵတ်းတႃႇပလွင် ယႃႇဝႃႈတေႁဵတ်းတႃႇၶိူဝ်းပလွင်လႃႈ ပၼ်တၢင်းလိူတ်ႇမႆႈၶိူဝ်းပလွင်ၼႆၵေႃႈ တပ်ႉသိုၵ်းတႆး ႁဵတ်းတႃႇၶိူဝ်းတႆးၵေႃႈ ဢမ်ႇၸႂ်ႈဝႃႈ ႁူမ်ႇလူမ်ႈမၼ်းသင်တႆးလႆႈ ပၼ်တၢင်းလိူတ်ႇမႆႈတႆးၵေႃႈ ၸင်ႇဝႃႈ ႁဝ်းလူဝ်ႇပဵၼ်တပ်ႉသိုၵ်းမိူင်းတႆး ဢမ်ႇၸႂ်ႈတပ်ႉသိုၵ်းၶိူဝ်းတႆး ဢမ်ႇၸႂ်ႈတပ်ႉသိုၵ်းၶိူဝ်းလွႆ လူဝ်ႇပဵၼ်တပ်ႉသိုၵ်းၸိုင်ႈတႆးၶႃႈ။ တပ်ႉသိုၵ်းၸိုင်ႈတႆးၼႆႉ တေႃႇႁႂ်ႈပဵၼ်ၽႂ်ၼႃႈလႂ်ၵေႃႈယဝ်ႉ မႃးဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းႁဝ်းၵႂႃႇလၢႆလၢႆၼႃႇ မႃးတဵၵ်းတဵင်လူလၢႆၵူၼ်းမိူင်းႁဝ်း လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႃႇ ပဵၼ်ၽူႈၶဵၼ်ႁဝ်းၵူႈမိူင်းဢႃႈၼႃႇ။ မိူင်းႁဝ်းလဵၵ်ႉ ႁဝ်းဢမ်ႇတေႃႇသူႈလႆႈမိူင်းယႂ်ႇၼႆ ဢမ်ႇၸႂ်ႈ မိူင်းသိင်ႇၵပူဝ်ႇလဵၵ်ႉလိူဝ်ႁဝ်းထႅင်ႈၼႃႇ။ ႁဵတ်းသင်လႄႈ သိင်ႇၵပူဝ်ႇၼႆႉ ပိူၼ်ႈႁတ်းလုၵ်ႉလၢမ်းမိူင်းမၼ်း ၽႂ်ဢမ်ႇပေႉၵိၼ်ၵူၼ်းမိူင်းယဝ်ႉ ဢဝ်ႁဵတ်းၵေႃႉမိူင်းယႂ်ႇ တႃႇတေၶၢၼ်ႉဢမ်းၼၢတ်ႈတေႃႇမိူင်းယႂ်ႇထႅင်ႈမိူင်းၼိုင်ႈ ပိူၼ်ႈႁဵတ်းၸိူင်ႉၼၼ်။ မိူင်းႁဝ်းၶႃႈလူး ဢမ်ႇႁဵတ်းလႆႈႁႃႉ ႁဵတ်းလႆႈၶႃႈ။ ပေႃးတႆးႁဝ်း ၽူႈၼမ်းတႆးႁဝ်း မိူဝ်ႈလဵဝ်ၼႆႉ ပၼ်ႁႃၵၢၼ်မိူင်း မိူင်းႁူမ်ႈတုမ် ဢၼ်တိုၵ်ႉလၢၵ်ႈလင်ပိူၼ်ႈဢွၵ်ႇ ၵူႈၶိူဝ်းၶိူဝ်းၼႆႉ ပဵၼ်ၶိူဝ်းတႆးၶႃႈ။